တီႈဝဵင်းမိူင်းပွၼ်ၼႆႉ ၸုမ်းသိုၵ်းမၢၼ်ႈ တၢင်ႇၵဵတ်ႉလၢၼ်ႇၵေႃႈ ထတ်းၶူဝ်းၵုၼ်ႇႁၢဝ်ႈႁႅင်းလႄႈ လူတ်ႉၵႃးတၢင်ႇၵုၼ်ႇ ၵႆႉၵိုတ်းၶၢမ်ႈၸွမ်းတၢင်းတင်းၼမ်ၼႆၶႃႈ။ ၼႂ်းၵၢင်လိူၼ်ၼူဝ်ႇဝႅမ်ႇပႃႇ ပီ 2025 ၼႆႉ ၸွမ်းႁိမ်းႁွမ်းဝဵင်းမိူင်းပွၼ် ဢၼ်မီးၼိူဝ်သဵၼ်ႈတၢင်းလူင် ဝဵင်းတူၼ်ႈတီး ဝဵင်းလွႆလႅမ်ၼၼ်ႉ မီးၸုမ်းသိုၵ်းမၢၼ်ႈ ၵူတ်ႇထတ်းၶူဝ်းၵုၼ်ႇႁၢဝ်ႈႁႅင်းလႄႈ လူတ်ႉၵႃးတၢင်ႇၵုၼ်ႇၶဝ် လႆႈၵိုတ်းၶၢင်ႉၸွမ်းသဵၼ်ႈတၢင်းသၢႆတၢင်းဝႆႉၼႆၶႃႈ။ ၵႃးၵေႃႈၼမ်ၵႄႈ တေလဵဝ်ၵေႃႈ ပုင်ႈမႃးၼႆ ၵႃးလူင်ၵေႃႈၼႆ ႁဝ်းၸဵတ်းတီႈၽၵ်းတူၵ်းမိူင်းပွၼ်ၼၼ်ႉၼႃႇၼေႃႈ သိုဝ်ႉတႄႉဢွၵ်ႇမိူင်းပွၼ်ၶဝ်ဢႃႈ တႄႉၵေႃႈ ႁဝ်းၸဵတ်းၶျႃးလူင်းၶူဝ်းႁေ ႁၢင်ႈႁေၼေႃႈ တိုၵ်ႉၸဵတ်းၶဝ် တေလဵဝ်ၵေႃႈ မိူၼ်ၼၼ်ၼႆၵေႃႈ ႁဝ်းသႂ်ႇၶျႃးပႆလႆႈႁႃႉ မၢင်ဢၼ်ၵေႃႈ ႁဝ်းၸီႉပႃးဢေႃႈ ႁဝ်းမႄးတၢင်းဝႆႉႁေၵေႃႈ တၢင်းၵႃႈတႄႉၼႆ ႁဝ်းထူမ်ပႅတ်ႈလိၼ်ႁေၵေႃႈ ႁဝ်းသႂ်ႇလူင်းၼႂ်းတၢင်းဢၼ်လိၼ်ၼၼ်ႉၼေႃႈ ထူဝ်းၼၼ်ႉၼေႃႈ ၼၼ်ႉႁေၵေႃႈ ပေႃးၽူၼ်မႃးၼႆ မၼ်းမိုၼ်ႈ မၼ်းၶၢမ်ႇၼၼ်ႉၼေႃႈ။ တီႈသဵၼ်ႈတၢင်းလူင် ဝဵင်းတူၼ်ႈတီး လွႆလႅမ်ၼႆႉ ၸုမ်းသိုၵ်းမၢၼ်ႈၶဝ် တၢင်ႇၵဵတ်ႉလၢၼ်ႇ ၵူတ်ႇထတ်းၶူဝ်းၵုၼ်ႇၼွၵ်ႈမိူင်းမႃး ႁၢဝ်ႈႁႅင်းၵူႈဝၼ်း။ ၶၢဝ်းတၢင်းတူၼ်ႈတီး လွႆလႅမ် ဢၼ်လႆႈၸႂ်ႉၶၢဝ်းယၢမ်း 2 ၸူဝ်ႈမူင်းပၢႆၼၼ်ႉ မၢင်ပွၵ်ႈလႆႈဢွၵ်ႇၶၢဝ်းတၢင်းႁိုင်ထိုင် 4 ၸူဝ်ႈမူင်းၸိူဝ်းၼႆႉလႄႈ ၵူၼ်းမိူင်းၸိူဝ်းဢွၵ်ႇတႃႈပႆတၢင်းၶဝ် ထူပ်းတၢင်းယၢပ်ႇ ဢမ်ႇၸၢင်ႈၵႂႃႇမႃးၼႂ်းဝၼ်းလဵဝ် ယွၼ်ႉၵူၼ်းႁေႃႈလူတ်ႉၵႃးတၢင်ႇၵုၼ်ႇ ၵႆႉၵိုတ်းၶၢင်ႉၸွမ်းတၢင်းထႅင်ႈလႄႈ ၼႆႉၵေႃႈ တုမ်ႉတိူဝ်ႉၵၢၼ်ႁႃၵိၼ်လဵင်ႉတွင်ႉ ၵၢၼ်တေႃႉသူင်ႇၶူဝ်းၵုၼ်ႇ တႃႇၵူၼ်းႁေႃႈလူတ်ႉၵႃးတႄႉတႄႉ။ မိူၼ်ၼၼ်ၼင်ႇၵဝ်ႇ ယၢမ်းလဵဝ် တီႈဝဵင်းတူၼ်ႈတီးၵေႃႈ ၾၢႆႇပလိၵ်ႈၶဝ် တိုၵ်ႉသိုပ်ႇၵူတ်ႇထတ်း တီႉၺွပ်းလူတ်ႉၵႃး ဢၼ်ဢမ်ႇမီးဝတ်းဝႆႉၸိူဝ်းၼႆႉၼႆၶႃႈ။